တၼ။ ယိၼ်းၸူမ်းၶွင်ႇတၢႆ။ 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 ႁႂ်ႈယူႇလီၵိၼ်ဝၢၼ် ႁႂ်ႈဢွင်ႇပေႉၽူႈၶဵၼ် ႁႂ်ႈပေႉၵႃႉယၢင်ႇၵၢၼ်း ၵေႃႈသိုပ်ႇ ဢဝ်ၼႃႈ ၸဝ်ႈၶွင်ႁႅင်း ယိၼ်းၸူမ်းၶွင်ႇတၢႆ။ မိူဝ်ႈလဵဝ်ၼႆႉ ဢၼ်သူၸဝ်ႈၽိတ်းၵၼ် တိုၵ်းၵၼ် ႁိမ်ၵၼ်ယူႇၼႆႉ လွႆသႅင်လူင်ႁဝ်းၶႃႈၼၼ်ႉ သူၸဝ်ႈဢမ်ႇလႆႈမႃးၸႂ်ႉမႃးၸၢင်ႈ။ ၶွၼ်ႇၼမ်ႉလိၼ်ႁိၼ်ၽႃမိူင်းႁဝ်းၶႃႈၼၼ်ႉ မိူၼ်ၸိူင်ႉႁဝ်းပႆႇဝႃႈသင် ဢဝ်ၶွၼ်ႇဝူဝ်းၼႆၵၼ်ၼႃႇ။ ဝူဝ်းၼႆႉ ၼိုင်ႈတူဝ်ၼႆႉၵေႃႈႁိုဝ် ၶွၼ်ႇမၼ်းၼႆႉ ဢမ်ႇတႅမ်ႇၵႂႃႇ 100,000 ၶႃႈ တေႃႇၼိုင်ႈတူဝ်ၼႃႇ ၶႃႈလၢတ်ႈတီႈဢေႇမၼ်းၵူၺ်း။ ဢၼ်ၼႆႉ ၶွၼ်ႇတီႈဢေႇတီႈသုတ်းၵွၼ်ႇၼႃႇ ႁဝ်းဝႃႈၼႃႇ။ ႁဝ်းပၼ်ပိူၼ်ႈၵိၼ်ၵႂႃႇ ပိူၼ်ႈဢဝ်ၵႂႃႇၼႃႇ ပိူၼ်ႈၵေႃႈလႆႈၵႂႃႇၵႃႈႁိုဝ်။ ၵမ်းၼႆႉ ပိူၼ်ႈပႆမႃးၵဵပ်းၶွၼ်ႇႁႆႈ ၶွၼ်ႇၼႃး ၶွၼ်ႇထူဝ်ႈ ၶွၼ်ႇၵႃး ၶွၼ်ႇဢၼ်ၼၼ်ႉၼႃႇ လႆႈမႃးၼမ်ၵႃႈႁိုဝ်ၶႃႈ။ တႃႇတေပူၵ်းပွင်တပ်ႉသိုၵ်းၼၼ်ႉ မၼ်းလူဝ်ႇလႆႈမိူဝ်းတဵၵ်းၵူၼ်းမိူင်းဢႆႈ ၵူၼ်းမိူင်းဢႆႈ ၼိုင်ႈႁိူၼ်းၼိုင်ႈလိူၼ် ၼိုင်ႈလိူၼ်ၼႆႉ ၶဝ်ႈၼိုင်ႈၶၢႆး ငိုၼ်း 10,000 ဢိူဝ်ႈ မၼ်းလူဝ်ႇလႆႈမိူဝ်းတဵၵ်း ၸိူင်ႉၼႆၼႃႇ မၼ်းလူဝ်ႇလႆႈမိူဝ်းတဵၵ်းသင်။ ၵူၼ်းမိူင်းၼႆႉ တေသူင်ႇလုၵ်ႈယိင်းလုၵ်ႈၸၢႆးၶဝ် မႃးႁဵတ်းသိုၵ်းႁႂ်ႈၵႅတ်ႇၶႄၽႅၼ်ႇလိၼ်ႁဝ်း သူၸဝ်ႈတေလႆႈၼမ်လိူဝ်ၼၼ်ႉတႄႉတႄႉ။ သူၸဝ်ႈမႃးၶဵင်ႇတႃႇမႃႇၼႃႉတေႃႇၵၼ်ၼႆႉ ၵဝ်ၵေႃႈမီးဢႃႈ ၵဝ်ၵေႃႈမီးဢဝ်ငိုၼ်း မႂ်းၵေႃႈမီးဢဝ်ၶမ်းၼႃႇ ၵဝ်ၵေႃႈမီးဢႃႇၼႃႇ မႂ်းၵေႃႈမီးဢႃႇၼႃႇ သူဢဝ်ၵူၼ်းမိူင်းႁဝ်းၼႆႉ မႃးပဵၼ်ယိူဝ်ႇၼႃႇ သူၸဝ်ႈတင်းသွင်ၽၢႆႇၼႆႉ ဝူၼ်ႉတူၺ်းလီလီ ဢဝ်ၵူၼ်းမိူင်းႁဝ်းၶႃႈ မႃးပဵၼ်ယိူဝ်ႇၶႃႈ။ ႁဵတ်းႁိုဝ်လႄႈဝႃႈၼၼ်ၼႃႇ သူၸဝ်ႈဝူၼ်ႉတူၺ်းၶႃႈလႄႈ ဢၼ်ပိူၼ်ႈဝႆႉပေႃႈဝႆႉမႄႈ ဝႆႉပူႇဝႆႉၼၢႆး ဝႆႉၼွင်ႉယိင်းၼွင်ႉၸၢႆး မၢင်ၵေႃႉၼႆႉ ပႆဝႆႉပႃးလုၵ်ႈပႃးမေးဢွၵ်ႇမႃးၼႆႉ ၶဝ်ၸုၼ်ႉၵူႈၸိူဝ်ႉၵူႈလွင်ႈ ႁႂ်ႈမႃးယူႇၼမ်းသူၸဝ်ႈၼႆႉ 20 30 ပီဢႃႈ။ မၢင်ၵေႃႉၼႆႉ ပဵၼ် 40 50 ပီၵေႃႈမီးၶႃႈ ယူႇၸွမ်းသူ ၶဝ်ၸုၼ်ႉမႃးၵူႈမဵဝ်းၶႃႈ။ ၶဝ်ၸုၼ်ႉမႃးၼႆႉ ၶဝ်ၸုၼ်ႉမႃး ၶၢဝ်းတၢင်းမၼ်းၼႆႉ ဢမ်ႇၸႂ်ႈပီသွင်ပီၵူၺ်း လၢႆပီမိူင်းၵူၼ်း။ ယဝ်ႉၵေႃႈ တေလႆႈသိုပ်ႇၸုၼ်ႉၵႂႃႇထႅင်ႈ ၸူဝ်ႈလုၵ်ႈၸၢတ်ႈ လႄႈပၢၼ်လၢၼ်ၶဝ်ပုၼ်ႉထႅင်ႈ။ ၵူၺ်းၵႃႈ သူၸဝ်ႈတႄႉ ဢမ်ႇမီးဢၼ်တေသုမ်းသင်သေမဵဝ်း မွၵ်ႇမႃးယိပ်းမိုဝ်းၵၼ်ၼႆ မိုတ်ႈၵိုဝ်းၵၼ်ၼႆ ၸမ်ၸႂ်ၵၼ်ၼႆ ၽွမ်ႉၵၼ်ၵူၺ်း။ ၵူၼ်းမိူင်းၼႆႉ တေသိူဝ်းသႃႇမွၵ်ႈၵႃႈႁိုဝ်။ ဝၢၼ်ႈႁဝ်းဢၼ်လႆႈႁၢမ်းၵေႃႈ တေပဵၼ်ဝၢၼ်ႈမႂ်ႇဝႃႈၶိုၼ်းၶႃႈ။ ၼႃးႁဝ်းဢၼ်ပဵၼ်ၼႃးႁၢမ်းၵေႃႈ တေပဵၼ်ၼႃးဢၼ်မီးၵႃႈမီးၶၼ်မႃးၶိုၼ်းၶႃႈ။ သူၼ်ႁဝ်းဢၼ်မၢၵ်ႇယၢၵ်ႈၵၢတ်ႈ မၢၵ်ႇၼႃးၵၢတ်ႈ မၢၵ်ႇၵိမ်းပူ မၢၵ်ႇၵၢၼ်ႉၵမ်ၼေႃႈ တဵမ်ၵႂႃႇပဵၼ်ႁူၵ်းပဵၼ်လဝ်ၼၼ်ႉ တေၶိုၼ်းပဵၼ်ႁႆႈမႂ်ႇႁႆႈၽိူင်းမႃးၶိုၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ႁဝ်းၶႃႈၶႂ်ႈႁၼ်တပ်ႉသိုၵ်းတႆးၶႃႈၼၼ်ႉ ဢမ်ႇၸႂ်ႈဝႃႈ တေပိုၼ်ၽၢဝ်ႇၵိုတ်းတိုၵ်းၵၼ် ၶၢဝ်းတၢင်း 10 ဝၼ်းၼႃႇ။ ပေႃးဝႃႈၼႂ်းၶၢဝ်းတၢင်း 10 ဝၼ်းၼႆႉ ပဵၼ်ၶၢဝ်းယၢမ်းဢၼ်ႁၢင်ႈႁႅၼ်း ပေႃးဝႃႈၽၢႆႇလႂ်ပူၼ်ႉပႅၼ်မႃး ၽွမ်ႉယိုဝ်းလႆႈတဵမ်တီႈ မၼ်းပွင်ႇႁင်းၶႃႈလႃႈ။ သူဢဝ်ၵူၼ်းမိူင်းၼႆႉပဵၼ်ယိူဝ်ႇၼႃႇ။ ၵူၼ်းမိူင်းၼႆႉလဵင်ႉၶဝ်ႈသူ ၵူၼ်းမိူင်းၼႆႉလဵင်ႉၽၵ်းသူ ၵူၼ်းမိူင်းၼႆႉသၢင်ႈၶွၼ်ႇပၼ်သူ ၵူၼ်းမိူင်းၼႆႉၵိူတ်ႇလုၵ်ႈပၼ်သူ ၵူၺ်းၵႃႈ သူဢမ်ႇလႆႈႁၼ်ၵႃႈၶၼ်ၵူၼ်းမိူင်းသင်တီႈၼႆႈ။ ၵဝ်ၵေႃႈမီးတပ်ႉသိုၵ်းၶွင်ၵဝ်ၵေႃႈဢမ်ႇၶျေႃႉ၊ မႂ်းၵေႃႈမီးတပ်ႉသိုၵ်းၶွင်မႂ်းၵေႃႈဢမ်ႇၶျေႃႉ။ ၵူၺ်းၵႃႈ တပ်ႉသိုၵ်းႁဝ်းတီႈဢမ်ႇၶျေႃႉၼၼ်ႉ မၼ်းႁဵတ်းႁႂ်ႈဝၢၼ်ႈမိူင်းႁဝ်းယွၵ်းယွႆးၵႂႃႇၵမ်းလွႆးလွႆး။ ၽႅၼ်ႇလိၼ်ႁဝ်းၶႃႈၼၼ်ႉ လႄႇဢေႇလူင်းၵႂႃႇ မၼ်းၸႂ်ႈၵမ်းဝၢၼ်ႈဢဝ်မူတ်းလႄႈၼႃႇ၊ ၵမ်းဢိူင်ႇၼႃႇ၊ ၵမ်းဢိူင်ႇၵေႃႈပၢႆႈၵႂႃႇပႃးၵမ်းဝဵင်း ၵမ်းဝဵင်းဢၼ်ၼၼ်ႉမူတ်းလႄႈၼႃႇ။ မူတ်းလႄႈၼႃႇ သူၸဝ်ႈဝူၼ်ႉတူၺ်းၶႃႈလူး။ သိုၵ်းပိူၼ်ႈတၢင်ႇၶိူဝ်းၼႆႉ မႃးတင်ႈတပ်ႉသိုၵ်းၼႂ်းမိူင်းႁဝ်း လႆႈၵႂႃႇပဵၼ်လၢႆတပ်ႉၵွင်ဢႃႈ၊ ဢုပ်ႉဢိူင်ႇ ဢုပ်ႉပိူင်ႇၵႂႃႇလၢႆဢိူင်ႇလၢႆဝၢၼ်ႈဢႃႈ ၼႃႇ။ ၵမ်းၼႆႉၶႃႈ ၵူၼ်းၶိူဝ်းႁဝ်းၼႆႉၶႃႈ ၵူၼ်းၼုမ်ႇႁဝ်း ဢၼ်မွၵ်ႈပေႃးႁဵတ်းသိုၵ်းၼႆႉ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ တႃႇတေၶိုၼ်းမိူဝ်းဢမ်ႇမီးၼႃႇ။ ၵမ်းၼႆႉ ပေႃးဝႃႈလုၵ်ႈလၢၼ်ၶဝ်မိူဝ်းၼႆ ၵမ်းၼႆႉ ၵိုတ်းၵူၼ်းထဝ်ႈသူမိူဝ်း ဢဝ်ၵူၼ်းထဝ်ႈတၢင်းလင် ၶဝ်မိူဝ်း ယွၼ်ႉပိူဝ်ႈသင် ယွၼ်ႉပိူဝ်ႈၶဝ်ႁၵ်ႉပေႃႈႁၵ်ႉမႄႈၶဝ် ၶဝ်မိူဝ်း။ ပေႃႈမႄႈႁႅင်းလႄႈ ပႆႇမႃး ဝၼ်းၼၼ်ႉ ပေႃႈမႄႈၵေႃႈ ယွၼ်ႉပိူဝ်ႈသေလၢႆ တိုၵ်ႉႁႆႈလွၵ်းၼႃးလႄႈ ပႆႇမႃး။ ၵမ်းၼႆႉ ပေႃးဝႃႈ ၺွပ်းပေႃႈၺွပ်းမႄႈၶဝ် ယူႇၼႂ်းသိုၵ်းၶဝ် ၸႂ်တူၵ်းဢေႃႈ ၵမ်းၼၼ်ႉ လုၵ်ႈၸၢႆးမိူဝ်းၵႂႃႇ မိူဝ်းပုတ်ႈ ဢဝ်ပေႃႈမႃး ၸႂ်ႉပေႃႈပၢႆႈထၢၼ်ႈတၢင်း မႄႈပၢႆႈထၢၼ်ႈတၢင်း လုၵ်ႈလၢင်းပၢႆႈၸွမ်းၵမ်းလိုၼ်း မၼ်းၵႂၢႆးၶႃႈလႃႈ ၵမ်းၼၼ်ႉ ႁဝ်းၸိူဝ်ႉၶိူဝ်းၼႃႇ။ ပေႃးသိုၵ်းၼႆႉၼႃႇ ပေႃးဢၼ်ပၢႆႈၼႆႉ ပေႃႈမႄႈပၢႆႈထၢၼ်ႈတၢင်းၼႆႉ လုၵ်ႈၼႆႉပၢႆႈၼႆႉ ဢမ်ႇလွတ်ႈၼႃႇ။ ပေႃးလုၵ်ႈလွတ်ႈၵႂႃႇၵေႃႈ ပေႃႈမႄႈၺႃးၵိၼ်ၵမ်းလဵဝ်ဢႃႈ။ သိုၵ်းၵူႈၶိူဝ်းၶိူဝ်း သိုၵ်းၵူႈၸုမ်းၸုမ်း ဢဝ်ပေႃႈမႄႈၼႆႉ ပဵၼ်တူဝ်ပၵၢၼ် တူဝ်ၵမ်ႉ တူဝ်ၶၢမ်ႇမၼ်းၼႃႇ ၼႃႇ။ လၢႆးႁဵတ်းဢၼ်ၼၼ်ႉၼႆႉ ဢမ်ႇပိူင်ႈသင်ၵၼ်တင်းၵဝ်းလီၼိူဝ် ဢမ်ႇပိူင်ႈသင်ၵၼ်တင်းသိုၵ်းမၢၼ်ႈၶႃႈ။ ဢၼ်လၢႆးႁဵတ်းသိုၵ်းတႆးႁဝ်းၶႃႈ တီႈပူၼ်ႉမႃးလႄႈ တေႃႇထိုင်ဝၼ်းမိူဝ်ႈၼႆႉ ပႆႇပိူင်ႈသင်ၵၼ်ၶႃႈ။ ႁဝ်းဝႃႈ ႁဝ်းဢမ်ႇၵျိူၵ်ႈလွၵ်းလၢႆးႁဵတ်းသိုၵ်းမၢၼ်ႈ ႁဝ်းဢမ်ႇၵျိူၵ်ႈလွၵ်းလၢႆးဢဝ်သိုၵ်းပေႉၵိၼ်ၵူၼ်းမိူင်း ႁဝ်းဢမ်ႇၵျိူၵ်ႈလွၵ်းလၢႆးသိုၵ်းဢုပ်ႉပိူင်ႇဝၢၼ်ႈမိူင်းၼႆ မႃးထၢမ်ႁႂ်ႈတပ်ႉသိုၵ်းတႆးႁဝ်းၶႃႈလူး ပိူင်ႈသင်ၵၼ်တင်းမၢၼ်ႈၶႃႈ ဝၼ်းမိူဝ်ႈၼႆႉ။ မၢၼ်ႈၵေႃႈ ႁဵတ်းဢဝ်ၵူၼ်းမိူင်းမၼ်းပၢႆႈ ပၢႆႈဢမ်ႇလႆႈ ၺွပ်းပေႃႈၺွပ်းမႄႈ ဢဝ်ပေႃႈမႄႈယူႇဝႆႉၼႂ်းတပ်ႉ ဢဝ်လုၵ်ႈလၢင်းၶဝ်ႈၼႃႈသိုၵ်း ၼႃႇ။ ပေႃးဝႃႈလုၵ်ႈပၢႆႈ ပေႃႈမႄႈၺႃးၵိၼ် ၼႃႇ၊ ပေႃးပေႃႈမႄႈပၢႆႈ တၢင်းလုၵ်ႈၸွင်ႇၸွမ်းလင် ၼၼ်ႉၸွင်ႇၵႆႉလွတ်ႈ။ ပေႃးလွတ်ႈၵေႃႈ မၼ်းမႃးၶိုၼ်းၼေႃႈ၊ ပေႃးလွတ်ႈၵေႃႈ မႃးၶိုၼ်းၼေႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ ႁဝ်းၶႃႈမႃးတူၺ်းလႄႈ မိူဝ်ႈလဵဝ်ၼႆႉ တပ်ႉသိုၵ်းတႆးၵူႈၽၢႆႇၽၢႆႇၼႆႉ ၵူၼ်းႁဝ်းပၢႆႈၵႂႃႇၵႃႈႁိုဝ်ယဝ်ႉ။ ဢၼ်တီႈၶဝ်ဢမ်ႇပႆႇပၢႆႈ ဢၼ်တီႈၶဝ်ယဵၼ်ႇယူႇၵၼ်ယူႇၼၼ်ႉ ၶဝ်ယွၼ်ႉပိူဝ်ႈသင်လႄႈ ၶဝ်ယဵၼ်ႇယူႇၵၼ်ယူႇလႄႈ ၶဝ်ဢမ်ႇပႆႇပၢႆႈမႃးၼႃႇ။ ၼိုင်ႈ ၶဝ်တိုၵ်ႉ ၵူၼ်းထဝ်ႈၼၼ်ႉတိုၵ်ႉဝႃႈ သီႇလၢႆႁႆႈၼႃးမႂ်း သီႇလၢႆဝူဝ်းၵႂၢႆးမႂ်း ပေႃးပၢႆႈၵႂႃႇမိူင်းပိူၼ်ႈဢဝ် ၵႂႃႇယူႇႁိူၼ်းၵႅပ်ႈၵႅပ်ႈဝႆႉၵေႃႈ မိုတ်ႈၵေႃႈ ပီၼိုင်ႈၵေႃႈယဝ်ႉ ၵေႃႈၶၢမ်ႇယူႇဢႃႈ။ ယွၼ်ႉပိူဝ်ႈလုၵ်ႈၸၢႆးၸဝ်ႈၵဝ်ႇၼၼ်ႉၵေႃႈ ႁၵ်ႉပေႃႈမႄႈၸဝ်ႈၵဝ်ႇလႄႈ ပိူၼ်ႈၵေႃႈၶၢမ်ႇႁဵတ်းသိုၵ်းဢႃႈ။ ဝၼ်းၼိုင်ႈမႃး တေလႆႈၵႂႃႇမိူင်းဢဝ်မေႃႈ ၼႃႇ၊ ဝၼ်းၼိုင်ႈမႃးၵေႃႈ တေလႆႈၵႂႃႇလွင်ႈၵတ်းယဵၼ် ဢဝ်ၼႆႉပဵၼ်ႁႅင်းၸႂ်ယူႇၵႂႃႇ ၼႃႇ။ ၵူၺ်းၵႃႈ ထၢမ်ဝႃႈလႆႈႁႃႉၼႆ ဢမ်ႇလႆႈ။ တေႃႇထိုင်ပေႃႈမႄႈမၼ်းယူႇပႂ်ႉထႃႈတၢင်းႁိူၼ်းၼႆႉ မၼ်းၸင်ႇမဵဝ်းတဵင်ႇလွႆပႂ်ႉထႃႈဝႆႉလႆႈၶႃႈလူး။ မၼ်းၸင်ႇမဵဝ်းၵိၼ်ယႃႈထေႇဝတႃႇႁႂ်ႈလႄႈ မၼ်းတေၼုမ်ႇလႆႈမိူၼ်ၵဝ်ႇၶႃႈလူး။ မိူဝ်ႈႁဝ်းၵႂႃႇလႆႈ ဢႃႇယုမၼ်းလႆႈ 50၊ ႁဝ်းၵႂႃႇ 10 ပီ ဢႃႇယုလႆႈ 60၊ ၵႂႃႇ 20 ပီ 70 ၵေႃႈ မၼ်းမီးႁႅင်းႁဵတ်းၵၢၼ်ႁဵတ်းႁႆႈၼႃႇ ၼႃႇ။ ၵမ်းၼႆႉ ပေႃးဢမ်ႇမီးႁႅင်း ၵမ်းၼႆႉ ဢမ်ႇလူဝ်ႇသူင်ႇ ပေႃးလုၵ်ႈၵႂႃႇႁဵတ်းသိုၵ်းၼႆ ၵမ်းဝႃႈယွၼ်းငိုၼ်းမႃးဝႃႈၼႆမႂ်း၊ ၵမ်းဝႃႈၵႃႈၽူင်းမၼ်းဝႃႈၼႆ၊ ၵမ်းဝႃႈၵႃႈၼႅတ်ႉမၼ်းဝႃႈၼႆ၊ ၵမ်းဝႃႈၵႃႈမီးမေးၼႆၵေႃႈ ၵမ်းၵႃႈလဵင်ႉလုၵ်ႈဝႃႈၼႆ။ လၢႆးၸႂ်ႉၸၢႆႇမႃးၼမ်ၼႆ ပေႃႈမႄႈမီးႁႅင်းႁဵတ်းၵၢၼ်ဢဝ်ၵမ်းၼႆႉ တေလႆႈႁိုဝ် ၶၢႆပႅတ်ႈႁႂ်ႈမႂ်း ၶၢႆပေႃးၶၢႆပေႉမႂ်းဝႃႈ ၼႃႇ။ ပေႃးမီးၵူၼ်းသိုဝ်ႉၵေႃႈၶၢႆ ပေႃးမီးၵူၼ်းသိုဝ်ႉၵေႃႈ ပၼ်ပိူၼ်ႈႁဵတ်းလၢႆဝႆႉၵွၼ်ႇၼႃႇမႂ်း။ မႂ်းၵေႃႈႁႃတၢင်းပၢႆႈလႄႈ ၵဝ်ၵေႃႈတေယူႇၸွမ်းပီႈၼၢင်းသူ ပီႈဢၢႆႈသူ မိူင်းၶႄႇမိူင်းထႆးၼႃႇမႂ်း။ ပိူၼ်ႈၼၼ်ႉၵေႃႈ ပေႃးမႄႈတၢင်းလင် ပေႃးၼၼ်ႉၵေႃႈ လုၵ်ႈၸၢႆးပၢႆႈဢဝ်ၵမ်းၼၼ်ႉ။ ပေႃးပၢႆႈၵမ်းၼၼ်ႉ ပၢႆႈဢမ်ႇလွတ်ႈ ယိုဝ်းတၢႆ ၼႃႇ။ ဢၼ်ၼၼ်ႉ ၸွင်ႇၸႂ်ႈပိူၼ်ႈႁဵတ်းပၼ်ႁဝ်း၊ ၸွင်ႇၸႂ်ႈၽူႈၶဵၼ်ႁဵတ်းပၼ်ႁဝ်း၊ ႁဝ်းၼင်ႇၵၼ်ႁဵတ်းပၼ်ၵၼ်ၵူၺ်း ၼႃႇ။ ပၢႆႈသိုၵ်းၼႆႉ ပၢႆႈလႆႈသွင်ပွၵ်ႈၵူၺ်း ၼႃႇ။ ပွၵ်ႈထီႉသၢမ်မၼ်းၼႆႉ ယိုဝ်းတၢႆဢႃႈ ၼႃႇ။ ပွၵ်ႈထီႉၼိုင်ႈ ပၢႆႈၵႂႃႇ ပိူၼ်ႈၺွပ်းလႆႈတူၵ်းၶွၵ်ႈ၊ ပွၵ်ႈထီႉသွင် ပၢႆႈၵႂႃႇ ၺႃးၶွၵ်ႈတၢမ်ၼမ်ထႅင်ႈဢိတ်း ၼႃႇ။ ပေႃးပွၵ်ႈထီႉသၢမ် ပၢႆႈဢမ်ႇလွတ်ႈၵေႃႈ တၢႆဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ၸင်ႇဝႃႈ ဢၼ်တီႈၶဝ်ဢမ်ႇပၢႆႈၼၼ်ႉ ၼိုင်ႈ ၵူဝ်တူၵ်းၶွၵ်ႈ၊ သွင် ၵူဝ်ဢမ်ႇလွတ်ႈၼၼ်ႉၶႃႈၼႃႇ။ တီႈဝႃႈၶဝ်ဢမ်ႇၶႂ်ႈပၢႆႈ တီႈဝႃႈၶဝ်ဢမ်ႇၶႂ်ႈပၢႆႈ သိုၵ်းၼႆႉ ၶႂ်ႈပၢႆႈၵူႈၵေႃႉဢႃႈ ၼႃႇ။ ယွၼ်ႉပိူဝ်ႈႁၢင်ႈၼႆ တူဝ်ၶဝ်ၵေႃႈတုၵ်ႉၶ လုၵ်ႈလၢင်း ၵမ်းၵမ်းဝႃႈယွၼ်းၵိၼ် တူဝ်ၶဝ်ၵေႃႈတုၵ်ႉၶ ပေႃႈမႄႈၶဝ်ၵေႃႈတုၵ်ႉၶ ၵမ်းၼႆႉ မီးၼၼ်ႉမႄႈ မီးၼႆႉပေႃႈၼႆႉ မဵဝ်းပေႃႈမႄႈဝႃႈၼၼ်ႉ မီးၵေႃႈႁၢမ်ႈမႃးၵေႃႈလႅၼ်ႈၼႃႇ။ တၢင်းႁိူၼ်းၵေႃႈ လူဝ်ႇၵိုတ်းလူဝ်ႇထၢၼ်း ၵမ်းဝႃႈၶူဝ်းၶဵဝ်မႃးယွၼ်း ၶူဝ်းလၢႆးမႃးယွၼ်းဝႃႈ ၵမ်းဝႃႈတၢင်ႇၸုမ်းမႃးယွၼ်းဝႃႈၼႆ လူဝ်ႇပၼ်ၵူႈၵူႈတၢင်း သီႇႁႃႈတၢင်း လုၵ်ႈၸၢႆးၵေႃႈ လူဝ်ႇပၼ်ၵူႈလိူၼ် ၵူႈလိူၼ် ၵူႈလိူၼ်။ ႁဵတ်းၵၢၼ်ၼၼ်ႉၵေႃႈ ဢမ်ႇပဵၼ်ၵၢၼ်ၼႃႇ။ ႁဵတ်းလႆႈမႃး ပႆႇတၼ်းထိုင်ႁိူၼ်း ပိူၼ်ႈမႃးယွၼ်းတၢင်းၼႃႇ။ ၵမ်းၼႆႉ ႁဵတ်းမႃး ၵမ်းၼႆႉ တိုၼ်းလၢင်းလႆႈသဵင်ႈဢဝ်ၼမ်ၼႃႇ မႃးၶၢႆ မီးၵႃႈမီးၶၼ်ထႅင်ႈၼႆ။ ၵူၺ်းၵႃႈ လုၵ်ႈလၢၼ်ႁဝ်းၼၼ်ႉ ပႅတ်ႈလၢႆၼႃႇ။ ၵမ်းလူဝ်ႇသွၵ်ႈတိၼ်ဢဝ်မႃး ၵမ်းလူဝ်ႇၼၼ်ႉဢဝ်မႃး လူဝ်ႇၼႆႉဢဝ်မႃး လဵင်ႉယႂ်ႇလဵင်ႉထဝ်ႈထႅင်ႈ ၵမ်းၼႆႉၼႃႇ။ ပေႃႈမႄႈၼႆႉ ထဝ်ႈၽိူဝ်ႇထဝ်ႈ မီးႁႅင်း ၵမ်းၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ မိူဝ်ႈလဵဝ်ၼႆႉၼႃႇ ဢၼ်ႁဝ်းဝႃႈ ၸင်းသိုၵ်းမၢၼ်ႈ ၸင်းလွၵ်းလၢႆးႁဵတ်းသိုၵ်းမၢၼ်ႈ ၸင်းဢႃႇၼႃႇသိုၵ်းၵၼ်ဝႃႈၼၼ်ႉ ပေႃးမႃးတႅၵ်ႈၵၼ် တင်းတႆးလႄႈ တင်းတၢင်ႇၸၢဝ်းၶိူဝ်း တင်းဢၼ်သိုၵ်းမၢၼ်ႈၶဝ်ႁဵတ်းယူႇ မၼ်းသမ်ႉပိူင်ႈၵၼ်တီႈလႂ်ၶႃႈ။ ဢမ်ႇပိူင်ႈၶႃႈလူး။ မိူၼ်ၵၼ်ၼႆၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ဢၼ်တႆးတိုၵ်ႉမီးႁႅင်းၸႂ်တေႃႇသူႈၼၼ်ႉ တႆးၼႆႉ ဢဝ်တၢင်းမုင်ႈမွင်းဝႆႉတၢင်းၼႃႈလႄႈ မၼ်းတေႃႇသူႈမီးႁႅင်းဢႃႈ။ ယွၼ်ႉပိူဝ်ႈသင် ဝၼ်းၼိုင်ႈ ႁဝ်းတေလႆႈမိူင်းႁဝ်းဢႃႈ၊ ဝၼ်းၼိုင်ႈ ၽူႈၼမ်းႁဝ်းတေဢဝ်ႁဝ်းဢွင်ႇပေႉဢႃႈ၊ ဝၼ်းၼိုင်ႈၼႆႉ ပေႃးဝႃႈ ဝၢၼ်ႈမိူင်းႁဝ်းၵတ်းယဵၼ်ၼႆ ႁဝ်းၸိူဝ်းၼႆႉ ပိူၼ်ႈတိုၼ်းတေယုၵ်ႉယွင်ႈႁဝ်းပဵၼ်ၵူၼ်းၵိုၵ်းပိုၼ်းဢႃႈ။ ဢဝ်ၸိူဝ်းၼႆႉ ပဵၼ်ၵၢၼ်ၶၢတ်ႈလၢမ်းဝႆႉလူင်ႈၼႃႈသေလႄႈ ပဵၼ်ႁႅင်းၸႂ်ဝႆႉၵူၺ်းၼႃႇ။ ပေႃးႁဝ်းမႃးတူၺ်း တႃႇတေပဵၼ်မႃးလႆႈ ၼင်ႇဢၼ်ႁဝ်း ဢၼ်ၵူၼ်းလူင်ႁဝ်းလၢတ်ႈၼႆႉ ႁဝ်းၵေႃႈလီ ဢၼ်ႁဝ်းဝူၼ်ႉၵေႃႈလီၼႆႉ မၼ်းပဵၼ်မႃးလႆႈ ယွၼ်ႉပိူဝ်ႈသင် လွင်ႈၽွမ်ႉႁူမ်ႈၵၼ် ၵူၼ်းလူင်ႁဝ်းဢမ်ႇႁဵတ်းပၼ်။ ၵဝ်ၵေႃႈသင်ႇႁၢင်ႈ သင်ႇၵူၼ်းသိုၵ်းၵဝ် ပႂ်ႉႁၢင်ႈႁႅင်းတိုၵ်း၊ မႂ်းၵေႃႈသင်ႇႁႅင်းသိုၵ်းမႂ်း ပႂ်ႉႁၢင်ႈႁႅင်းတိုၵ်း။ ပေႃးတိုၵ်းၵၼ်တၢႆ ၵူၼ်းဢေႇဢဝ်ၺွပ်းမႃးထႅင်ႈၼႃႇ။ ဢၼ်ၼၼ်ႉ တေဝႃႈႁဵတ်းႁႂ်ႈၸိူဝ်ႉၶိူဝ်းႁဝ်းၵႅၼ်ႇၶႅင်လႆႈၸိူင်ႉႁိုဝ်ၶႃႈ၊ တေႁဵတ်းႁႂ်ႈၵူၼ်းႁဝ်းမၢၵ်ႈမီးလႆႈၸိူင်ႉႁိုဝ်ၶႃႈ။ တေမၢၵ်ႈမီးလႆႈၶႃႈလႃႇ၊ ၵူၼ်းဢၼ်ယူႇတၢင်းလင်ၵေႃႈ ၵိုတ်းထၢမ်သီႇႁႃႈတၢင်း ၵွၼ်ႇၵႂႃႇယူႇၼႂ်းသိုၵ်းၵေႃႈ ၸၢႆႇလူဝ်ႇၸၢႆႇပၼ်ငိုၼ်းလိူၼ် ၵူႈလိူၼ်ၵူႈလိူၼ် ၵမ်းၼႆႉ လၢႆးလႆႈမီးၼႃႇ။ ပေႃးၵႂႃႇမီးၸၼ်ႉမီးထၢၼ်ႇၼႆႉ ၵေႃႈမႃးတဵၵ်းၵူၼ်းမိူင်းၶဝ်ၼေႃႈ။ ၵမ်းၼႆႉ ယွၼ်ႉပိူဝ်ႈမၼ်း ယွၼ်ႉပိူဝ်ႈတၢင်းလင်မၼ်း ပွင်ပဵၼ်လႆႈ တၢင်းၼႃႈမၼ်းၵေႃႈ မီးၸၼ်ႉဢဝ်ၼႆ လူဝ်ႇၵဵပ်းၶွၼ်ႇၼႆ လူဝ်ႇပိူင်ႈဢဝ်ငိုၼ်းၸီႉသင်မႃး 50 သႅၼ် တႃႇၽႂ်ပၢၵ်ႇသႅၼ်ၼႃႇမႃး ၼႃႇ။ ႁဵတ်းၼႆ ၵမ်းၼႆႉ ပဵၼ်ၸဝ်ႈပဵၼ်ၶုၼ်ၵႂႃႇထႅင်ႈ ၸွင်ႇတေမီးၶဝ်ၼႆ တၢင်းဢီးလူၵူၼ်းမိူင်းႁဝ်း မီးယဝ်ႉ။ ယွၼ်ႉပိူဝ်ႈမၼ်းထုၵ်ႇတဵၵ်းဢႃႈ ပေႃးဝႃႈပိူၼ်ႈတဵၵ်းမၼ်း မၼ်းၵေႃႈတဵၵ်းပိူၼ်ႈၼႆႉ ၼႃႇ။ พูดแต่เรื่องการเมือง มึงทำหรือเปล่า ပေႃႈမႂ်းၼႆႉ ၵဝ်လၢတ်ႈၼႆႉ တႃႇမႂ်းၼႆႉ ၼႃႇ၊ ၵဝ်လၢတ်ႈတႃႇမႂ်းၼႆႉ ဢၼ်မႂ်းမႃး မီးယူႇမီးၵိၼ် ၼႂ်းမိူင်းထႆးၼႆႉ မႂ်းပၢႆႈၽႂ်မႃး၊ မႂ်းဢမ်ႇၸႂ်ႈပၢႆႈတၢင်းၽၢၼ်မႂ်းမႃးၼႆႉ။ ယွၼ်ႉပိူဝ်ႈသင်လႄႈ မႂ်းၽၢၼ်၊ ယွၼ်ႉပိူဝ်ႈပေႃႈမႄႈမႂ်းၼၼ်ႉ ဢမ်ႇထႃႇႁၢင်ႈလႆႈႁဵတ်းၵၢၼ် ႁဵတ်းမႃးႁႃၵိၼ်လီလီ၊ ယွၼ်ႉပိူဝ်ႈယႃႈၽိၼ်ႇ ယႃႈမႃႉ ယႃႈလမ်ၵေႃႈၼမ် မႂ်းပၢႆႈမႃး ပေႃႈမႄႈမႂ်းၸပ်းတိတ်း ထိုင်မႃးပၢၼ်လုၵ်ႈမႂ်းၵေႃႈ မႂ်းလႄႈ လုၵ်ႈၵေႃႈမႄႈမႂ်းပၢႆႈထႅင်ႈ ၼႃႇ။ ၼႆႉလၢတ်ႈပၼ်မႂ်းၼႃႇ ၼႃႇ။ မႂ်းမႃးတႅမ်ႈလိၵ်ႈထႆးၵႂႃႇၵေႃႈ မႂ်းၵေႃႈယူႇၼႂ်းမိူင်းထႆးၼႆႉ မိူၼ်ၵဝ်ဢေႃႈၵေႃႈ မႂ်းဢမ်ႇႁဵတ်းသင် တႃႇမႂ်းၼႆႉ ၵူႈဝၼ်းၼႆႉ တႃႇႁဝ်းၶိူဝ်းႁဝ်း ၼႃႇ။ ပေႃးမႂ်းၸီႉၼႄလႆႈဝႃႈ မႂ်းႁဵတ်းသင်ၼႆ ၵဝ်တေလၢတ်ႈၼႄမႂ်းဝႃႈ ၵဝ်ႁဵတ်းသင် ၼႃႇ။ ၼႆႉၽၢၵ်ႇပၼ်မႂ်းဢိတ်းၼိုင်ႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ႁဝ်းၶႃႈၶႂ်ႈတွပ်ႇၶိုၼ်းၼႆၵွၼ်ႇၼႃႇ။ ဢၼ်ဝႃႈ မႂ်းလၢတ်ႈၵၢၼ်မိူင်းၼႃႇ မႂ်းႁဵတ်းသင်ၼႆ မႂ်းၵႂႃႇထၢမ်တူၺ်းလႄႈ ဢၼ်ပိူၼ်ႈႁဵတ်းဝိၸႃႇၵၢၼ်တၢင်းၵၢၼ်မိူင်းၼႃႇ မႂ်းတူၺ်းလႄႈ ၼႂ်းမိူင်းထႆးၼႆႉ 24 ၸူဝ်ႈမူင်း မီးၵူႈၶျွင်ႈ ဢၼ်ပိူၼ်ႈလၢတ်ႈၵၢၼ်ဝၢၼ်ႈၵၢၼ်မိူင်း မႂ်းထၢမ်တူၺ်းလႄႈဝႃႈ ၶဝ်ႁဵတ်းသင် ၼႃႇ။ ၵၢၼ်ၽၢႆႇၵၢၼ်မၼ်း မႂ်းလႆႈႁူႉတူဝ် ၼႃႇ မႂ်းလႆႈႁူႉတူဝ်။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းလႆႈဝႃႈ ႁဝ်းၶႃႈမႃးတူၺ်းလႄႈ ဝၢၼ်ႈမိူင်းႁဝ်းၼႆႉ မိူဝ်ႈၼၼ်ႉလႄႈ မိူဝ်ႈၼႆႉ ပဵၼ်ၸိူင်ႉႁိုဝ် ဝၼ်းမိူဝ်းၼႃႈ တေပဵၼ်ၸိူင်ႉႁိုဝ် ဝႃႈၼႆ မႂ်းမီးဢွၵ်ႇဢွႆႇ ထတ်းတူၺ်း လဵပ်ႈႁဵၼ်းတူၺ်း ထတ်းသၢင်တူၺ်းၶႃႈ ၼႃႇ။ ဢၼ်ၼၼ်ႉ ၶိုၼ်းတွပ်ႇပၼ်ၶိုၼ်းမႂ်းၵၼ်ၶႃႈ ၼႃႇ ဢၼ်မိူဝ်ႈၵႆႈၼၼ်ႉၼႃႇ။ ဢၼ်ၼၼ်ႉ မႂ်းလၢတ်ႈၵၢၼ်မိူင်း မႂ်းႁဵတ်းသင်ဝႃႈၼၼ်ႉ မႂ်းၶႂ်ႈႁူႉဝႃႈ ၵဝ်ႁဵတ်းသင်လႃႇ၊ မႂ်းၶႂ်ႈႁူႉလွင်ႈဢီႈသင်လႃႇ။ ဢၼ်ၼၼ်ႉ ၶႂ်ႈႁဝ်းၶႃႈ ၶႂ်ႈတွပ်ႇပၼ်ၶိုၼ်းၸိူင်ႉၼၼ်ၵေႃႈ ယွၼ်ႉပိူဝ်ႈၸိူင်ႉၼႆၼႃႇ ဝႃႈႁဝ်းၶႃႈမႃးတူၺ်းလႄႈၼႆႉ ငဝ်းလၢႆးဝၢၼ်ႈမိူင်းႁဝ်းၶႃႈ ၸိူဝ်ႉၶိူဝ်းႁဝ်းၶႃႈ ဝႃႈၼၼ်။ ပေႃးမႂ်းယူႇၼႂ်းမိူင်းထႆးၼႆႉ မႂ်းလဵပ်ႈႁဵၼ်းတူၺ်း ၸိူဝ်ႉၶိူဝ်းတႆးႁဝ်း ဢၼ်ပဵၼ်ယူႇၼႆႉလူး ပဵၼ်ၸိူင်ႉႁိုဝ် ၼႃႇ။ ပေႃးႁဝ်းၵႂႃႇႁဵတ်းလီ ပိူၼ်ႈၵေႃႈယုၵ်ႉယွင်ႈႁဝ်း၊ ပေႃးႁဝ်းၵႂႃႇႁဵတ်းၽိတ်းဢွၵ်ႇၼႆ ပိူၼ်ႈၼႄးတင်းၸိူဝ်ႉတင်းၶိူဝ်း ၸွင်ႇမႂ်းႁူႉ ႁႃႉ။ ၵူၼ်းၶိူဝ်းတႆး မႃးၸွၼ်ယူႇၸွၼ်သဝ်း မႃးယူႇၼႂ်းဝၢၼ်ႈမိူင်းပိူၼ်ႈၼႆႉ မႃးပိုင်ႈႁူမ်ႈပိုင်ႈၽွႆးပိူၼ်ႈၼႆႉ မႂ်းထၢမ်ဝႃႈ ၵူႈၵေႃႉၵေႃႉ လႆႈယူႇလီၵိၼ်လီ မိူၼ်ဝႃႈႁႃႉ ၼႃႇ။ မၢင်ၵေႃႉၼႆႉ လႆႈၸုၼ်ႉ လႆႈလႅၵ်ႈ လႆႈယွမ်းတုၵ်ႉယွမ်းယၢပ်ႇ လႆႈထၢင်ႇတၢင်းပိူၼ်ႈထၢင်ႇလဵၵ်ႉ ၼႃႇ လႆႈထၢင်ႇတၢင်းပိူၼ်ႈၶိၼ်ၼဵၵ်းတဵၵ်းတဵင်ၵေႃႈ မီးတင်းၼမ် ၼႃႇ။ ပေႃးမႂ်းပဵၼ်တႆးလႄႈ မီးၸႂ်တႆး မီးမၢၵ်ႇဢွၵ်းဢေႃပဵၼ်တႆးၼႆႉ မႂ်းတိုၼ်းတေပွင်ႇၸႂ်တီႈၼႆႈ။ ပေႃးဢေႃမႂ်းဝူၼ်ႉလႆႈၵႃႈၼႆႉၵေႃႈ ၸၢတ်ႈၼႆႉတင်းၸၢတ်ႈၵေႃႈ မႂ်းၵေႃႈပဵၼ်ၼႆၵူၺ်း ၼႃႇ မၼ်းမီးဢၼ်လီလီၶိုၼ်ႈ ၼႃႇ။ ၵူၺ်းၵႃႈ ပေႃးယုမ်ႇယမ် ပေႃးဝၼ်းတၢင်းၼႃႈ သင်ၸိူဝ်ႉဝႃႈ မႂ်းမေႃလႅၵ်ႈလၢႆႈ ဢွၵ်းဢွၼ်ႇမႂ်း မီးယူႇဢိတ်းဢွၼ်ႇမိူဝ်ႈလဵဝ်ၼႆႉ ၼႃႇ ဝၼ်းမိူဝ်းၼႃႈ မၼ်းၸၢင်ႈႁဵတ်းႁႂ်ႈၸၢတ်ႈပၢၼ်မႂ်းလီၶိုၼ်ႈ ၸၢင်ႈႁဵတ်းႁႂ်ႈၸိူဝ်ႉၶိူဝ်းမႂ်းၶိုၼ်ႈယႂ်ႇ ၼႃႇ။ ဢၼ်ၼၼ်ႉ ၶႂ်ႈၽၢၵ်ႇပၼ်မႂ်းၵႂႃႇဝူၼ်ႉဝႆႉ။ မႂ်းမီးဢွၵ်းဢေႃတႄႉ ဢမ်ႇၸႂ်ႈ၊ ၵူၺ်းၵႃႈ မၼ်းဢေႇဢွၵ်းဢေႃမႂ်း တီႈမႂ်းမီးယူႇမိူဝ်ႈလဵဝ်ၼႆႉ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉ ယွၼ်းၽၢၵ်ႇပၼ်ၶႃႈၼႃႇ၊ ယွၼ်းၽၢၵ်ႇပၼ်ၶႃႈ။ ผมดูพี่มาตั้งนาน ၼႃႇ ไม่เห็นพี่จะคืบหน้า 3 ปีกว่าแล้วครับ ၼႂ်းၶၢဝ်းတၢင်း 3 ပီ မႂ်းတူၺ်းၵႂႃႇမႃး ၼႂ်းၶၢဝ်းတၢင်း 3 ပီၼႃႇ မႂ်းယင်းပႆႇပွင်ႇၸႂ်ၵၢၼ်မိူင်းထႅင်ႈၼႆ ပွင်ႇဝႃႈ ဢွၵ်းဢေႃမႂ်းၼႆႉ တၢၼ်ႇမတ်ႉၵူၺ်းၼႃႇ ၼႃႇ ပွင်ႇဢွၵ်းဢေႃမႂ်းၼႆႉ တၢၼ်ႇမတ်ႉၵူၺ်း။ ပွင်ႇမႂ်းတူၺ်းမႃး ၶၢဝ်းတၢင်း 3 ပီ ၵဝ်လၢတ်ႈမႃး ၶၢဝ်းတၢင်း 3-4 ပီၼႆႉ မႂ်းဝႃႈၵဝ်ဢမ်ႇၶိုပ်ႈၼႃႈသင်ၼႆ မႂ်းၵႂႃႇထၢမ်လႆႈလႄႈ ၸိူဝ်းၶဝ်မႃးထွမ်ႇၼၼ်ႉ ၶဝ်ၵႂႃႇႁဵတ်းယဝ်ႉႁႃႉ။ ၸိူဝ်းပဵၼ်ၵူၼ်းလူင်တႆးၸိူဝ်းၼၼ်ႉ ၶဝ်ၵႂႃႇႁဵတ်းႁႃႉ။ ပေႃးမႂ်းၵႂႃႇထၢမ်ဝႃႈ ဢၼ်ၸၢႆးၸွမ်လၢတ်ႈမႃးၼၼ်ႉ မႂ်းဢဝ်ႁဵတ်းဢဝ်ၶႃႈၸဝ်ႈၼႆ ပေႃးၶဝ်ႁဵတ်းၼႆ မၼ်းတိုၼ်းပဵၼ်မႃးၵမ်းလဵဝ်ဢႃႈ။ ၵဝ်လၢတ်ႈမႃးၼႆႉၼႃႇ ၵဝ်လၢတ်ႈၼႄမႂ်းဢႃႈ။ ဢမ်ႇဝႃႈမႂ်းတေထွမ်ႇၵႂႃႇထႅင်ႈ 10 ပီၵေႃႈယဝ်ႉ မၼ်းတိုၼ်းၶိုပ်ႈၼႃႈလႃႇ တွၼ်ႈတႃႇဢွၵ်းဢေႃမႂ်းၵူၺ်းၵႃႈ တွၼ်ႈတႃႇၵဝ်တႄႉ ၵဝ်တိူဝ်းတွၼ်းမႃး တွၼ်ႈတႃႇၵဝ် ၼႃႇ။ တႃႇၸိူဝ်ႉၶိူဝ်းၵဝ်တေတိူဝ်းတွၼ်း တိူဝ်းတွၼ်းၵေႃႈဢမ်ႇႁူႉ ၵူၺ်းၵႃႈ ဢၼ်ၵဝ်ႁူႉတႄႉတႄႉ ပေႃးၵူၼ်းၶိူဝ်းတႆးပွင်ႇၸႂ်လၵ်းလႅမ် ႁူႉၶိုၼ်းတၼ်းငဝ်းလၢႆးဝၢၼ်ႈမိူင်းပိူၼ်ႈ ယုမ်ႇယမ်ဝႃႈ တိုၼ်းပဵၼ်ဢၼ်တိူဝ်းတွၼ်း တွၼ်ႈတႃႇၸိူဝ်ႉၶိူဝ်းႁဝ်းဢႃႈ ၼႃႇ။ ဢၼ်ၼႆႉပဵၼ်ၵႂၢမ်းတွပ်ႇဝႆႉ။ ပေႃးဝႃႈ မႂ်းတူၺ်းမႃး ၶၢဝ်းတၢင်းပဵၼ် 3 ပီတႄႉ မႂ်းဢမ်ႇလႆႈသင်သေဢိတ်းၼႆ လႆႈပွင်ႇဝႃႈ ဢွၵ်းဢေႃမႂ်းၼၼ်ႉတႄႉ မၼ်းဢမ်ႇမီးဢၼ်တႃႇတေၸႂ်ႉလႆႈ တၢင်းၼႃႈၼၼ်ႉၼႃႇ။ တႃႇတေပူၵ်းပွင်ၽႃႉမႂ်းၵေႃႈ မႂ်းတေဢမ်ႇမီးသင်တေလီၶိုၼ်ႈ၊ တႃႇတေပူၵ်းပွင်ၼႃႈႁိူၼ်းတႃယေးမႂ်းၵေႃႈ တိုၼ်းဢမ်ႇၸႂ်ႈၶိုၼ်ႈယႂ်ႇ။ တႄႉဝႃႈ ႁႂ်ႈမႂ်းလႅၵ်ႈဢွၵ်းဢေႃမႂ်း ဢၼ်မီးဢိတ်းဢွၼ်ႇမိူဝ်ႈလဵဝ်ၼႆႉၼႃႇ ႁႂ်ႈမၼ်းတိုဝ်းလိူဝ်မႃးထႅင်ႈၵေႃႈ ယုမ်ႇယမ်ဝႃႈ မၼ်းတေပဵၼ်ၽွၼ်းလီတွၼ်ႈတႃႇမႂ်းယူႇ ဝၼ်းမိူဝ်းၼႃႈၼႃႇ။ ပြောပစ်လိုက်သူများ နိုင်ငံမှာနေရတာ အထင်သေး အနှိမ်ခံရ အပြောခံရတယ် ၼႆႉ ၵေႃႈလွင်ႈတႄႉၶႃႈ ပီႈၼွင်ႉၶဝ်။ ဢၼ်ႁဝ်းမႃးယူႇဝၢၼ်ႈမိူင်းပိူၼ်ႈၼႆႉ ပိူၼ်ႈထၢင်ႇလဵၵ်ႉႁဝ်းၵေႃႈ ၶိုဝ်းပိူၼ်ႈလႃႇမၢၼ်ႈၵေႃႈမႃး မၼ်းပၢႆႈပႃးႁဝ်းဢႃႈၼႃႇ၊ ပိူၼ်ႈလႃႇႁဝ်းၵေႃႈ မၼ်းပၢႆႈပႃးမိူင်းႁဝ်း ၸိူဝ်ႉႁဝ်း ၶိူဝ်းႁဝ်းဢႃႈ။ လွၵ်းယူႇလၢႆးၵိၼ်ႁဝ်းၼႆႉ ပေႃးႁဝ်းၶိုၼ်ႈယႂ်ႇမႃး ပိူၼ်ႈဝႃႈ တၢင်ႇလၢဝ်ႈၸိူဝ်းၼႆႉ မီးလူတ်ႉမီးၵႃးမႂ်ႇၼႃႇ ၼႆ မၼ်းၸိူင်ႉၼႆ။ ပေႃးႁဝ်းမီးၵေႃႈ ပိူၼ်ႈၵျိူၵ်ႈ၊ ပေႃးႁဝ်းၽၢၼ်သမ်ႉဝႃႈ မူႇတၢင်ႇလၢဝ်ႈၼႆႉ မႃးပဵၼ်ၽႃႇရၼႃႇ။ ပေႃးႁဝ်းၽၢၼ်ၼႃႇ ဝႃႈႁဝ်းၵွတ်ႇႁဝ်းၽၢၼ်ၼႃႇ ၶဝ်လႆႈၸွႆႈလႆႈထႅမ်ႁဝ်း ပဵၼ်ၽႃႇရၶဝ်ဢိူဝ်ႈ၊ ပဵၼ်ပုၼ်ႈၽွၼ်းၶဝ် တီႈတေလႆႈမႃးတူၺ်းပၼ်ႁဝ်း ၸိူင်ႉၼၼ်ၸိူင်ႉၼႆၼႆႉ။ ပိူၼ်ႈလၢႆးလႂ်ၵေႃႈ မၼ်းလီၼႃႇ။ ယွၼ်ႉပိူဝ်ႈ တီႈႁဝ်းၶႃႈလၢတ်ႈၼႆႉ ႁဝ်းလႆႈမၢႆထိုင်ဝႃႈ ႁႂ်ႈၽူႈၼမ်းႁဝ်းၶႃႈၼႆႉၼႃႇ တႄႉတႄႉၼႃႇ ဢၼ်ယိပ်းၵွင်ႈၼႆႉ ၵူၼ်းႁူဝ်မိုၼ်ႇဝၼ်းမိူဝ်ႈလဵဝ် ဢၼ်ပႂ်ႉတေႃႇသူႈၼႆႉ ၵူၺ်းၵႃႈ ဢၼ်ယိပ်းၵွင်ႈၼႆႉတႄႉ ပိူၼ်ႈတိုၵ်းၶဝ် ၶဝ်တိုၵ်းပိူၼ်ႈ ၶဝ်ၸင်ႇၵႅတ်ႇၶႄတူဝ် မိူၼ်ၸိူင်ႉႁဝ်းၼႆႉ ၵူၼ်းႁူဝ်သႅၼ်ႁူဝ်လၢၼ်ႉမၼ်းၼႃႇ ဢၼ်တေပၵ်းတႃတူၺ်းႁဝ်းလႄႈ ဢၼ်တေဝႆႉႁဝ်းပဵၼ်ၽူႈၶဵၼ်ၵေႃႈလီ ဢၼ်တေဝႆႉႁဝ်းပဵၼ်ၽွၼ်းလီၵေႃႈ တေမီးယူႇၼႃႇ။ ႁဝ်းဢမ်ႇႁူႉဝႃႈ ၵေႃႉလႂ်ဝႆႉႁဝ်းပဵၼ်ၽူႈၶဵၼ်၊ ႁဝ်းဢမ်ႇႁူႉဝႃႈ ၵေႃႉလႂ်ဝႆႉႁဝ်းပဵၼ်ၽွၼ်းလီ။ ၵူၺ်းၵႃႈ ႁဝ်းယင်းယွမ်းၶဵင်ႇတႃႉ ႁႂ်ႈလၢတ်ႈႁဵတ်းသၢင်ႈၵႂႃႇၼႆႉ ပွင်ႇဝႃႈ တၢင်းႁၵ်ႉႁတ်းႁၢၼ်ၼၼ်ႉ ဢမ်ႇၸႂ်ႈဝႃႈ ၵူၼ်းၵူႈၵေႃႉႁတ်းႁၢၼ်ၼႃႇယဝ်ႉ တေလႆႈၵႂႃႇၵူမ်ႈၼႃႈႁဵတ်းသိုၵ်း ႁႂ်ႈတိုၵ်းမဵဝ်းလဵဝ်ၵၼ်ၼႆႉ မၼ်းၸႂ်ႈ။ ၵၢၼ်မိူင်းၼႆႉ မီးလၢႆၽၢႆႇၼႃႇ။ ဝၸီႇၵမ်ႇ မၼေႃးၵမ်ႇ မၼ်းၼၼ်ႉ ဝၸီႇၵမ်ႇ ၵၢၼ်လၢတ်ႈၼႃႇ မၼေႃးၼႆႉ ၵၢၼ်ႁဵတ်း ၸႂ်ႈၼႆႉ မၼေႃးၼႆႉ ၵၢၼ်တိုၵ်းတၢင်းၸႂ်ၼႃႇၼေႃႈ ၼေႃးၼႆႉ ၸႂ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဝႃႈၵၢၼ်လၢတ်ႈၼႆႉ ၵၢၼ်ႁဵတ်းၼႆႉ ၵၢၼ်ဝူၼ်ႉၼႆႉ မၼ်းပဵၼ်ၵၢၼ်သၢမ်ဢၼ်ၼႆႉ မၼ်းပႅတ်ႈဢၼ်ၼၼ်ႉလႆႈ ၵၢၼ်ၸိူဝ်ႉၶိူဝ်းၼႆႉၼႃႇ။ တေႃႇၼင်ႇၸဝ်ႈႁေႃၶမ်း ယင်းမီးတီႈတိူင်ႇပၢင်ႇဢႃႈ လႆႈၶႃႈၼႆႉ။ ၸဝ်ႈႁေႃၶမ်းၼၼ်ႉ ပဵၼ်ၸဝ်ႈႁေႃၶမ်းဢႃႈ ယင်းလူဝ်ႇပုင်ႇၼၢႆး လူဝ်ႇၵူၼ်းတွၵ်ႇ ၵူၼ်းၶၢတ်ႈလၢမ်းတၢင်းၼႃႈၼႃႇ ပဵၼ်ၸဝ်ႈႁေႃၶမ်းၵွၼ်ႇၼႃႇ။ ၸွင်ႇဝႃႈ သိုၵ်းတႆးႁဝ်း တီႈႁဝ်းၶႃႈလၢတ်ႈၼႆႉ သင်ဝႃႈၶဝ်ၸဝ်ႈဢဝ်ၵႂႃႇႁဵတ်း ဢၼ်တေၸီႉၼႄဝႃႈ သိုၵ်းတႆးတေတူၵ်းတႅမ်ႇ ဝႃႈၶိူဝ်းတႆးတေတူၵ်းတႅမ်ႇ ဝၢၼ်ႈမိူင်းတႆးတေသုမ်းဢႃႈၼႆ ၶႃႈလၢတ်ႈမႃး ၶႃႈတင်းလၢႆပီၼႆႉ မီးၶေႃႈလႂ်ၶႃႈဝႃႈ ႁႂ်ႈႁဵတ်းႁႂ်ႈတႆးႁဝ်းၶႃႈတူၵ်းတႅမ်ႇ။ ဢၼ်မႃးထွမ်ႇၸၢႆးၸွမ်ႁႂ်ႈလႆႈတူၵ်းတႅမ်ႇ ယွၼ်ႉမၼ်းဢိူဝ်ႈ ၵွတ်ႇၽၢၼ်ယွၼ်ႉမၼ်းၼႆ ၶႃႈယုမ်ႇယမ်ဝႃႈမီးၼႃႇ။ ဢၼ်ၼႆႉၵေႃႈ ယွၼ်းတွပ်ႇပၼ်ဢိတ်းၼိုင်ႈဢိူဝ်ႈၶႃႈၼႃႇ။ ႁဝ်းၶႃႈတႄႉ ႁဝ်းဢမ်ႇမီးလေႃႇလွင်ႈဝႃႈ ၸႂ်လမ်ဝႃႈၸိူင်ႉၼၼ်ၸိူင်ႉၼႆ ႁဝ်းၶႃႈဢမ်ႇၸႂ်လမ်ၼႃႇ။ ၵူၺ်းၵႃႈ ႁဝ်းၶႃႈၶႂ်ႈပၢႆႈဝူၼ်ႉၼၼ်ႉ ႁႂ်ႈမၼ်းၵၢဝ်ႇၵႂႃႇတၢင်းၼႃႈ ၶိုပ်ႈၵႂႃႇတၢင်းၼႃႈ ယၢင်ႈၵႂႃႇတၢင်းၼႃႈ ဢမ်ႇၸႂ်ႈႁႂ်ႈၶိုၼ်းထွႆလင်။ ဢၼ်ၼၼ်ႉလႄႈ ႁဝ်းၶႃႈမႃးထတ်းသၢင်ၵူၺ်းၼႃႇ။ ထၢမ်ဝႃႈ ပေႃးထၢမ်ၶႃႈဝႃႈ ၶႃႈလႆႈဢီႈသင်လႃႇ ၶႃႈလၢတ်ႈမႃး ၶႃႈႁဵတ်းမႃးၼႆ ၵူၼ်းႁဝ်းၶႃႈၼႆႉ ႁဝ်းလၢတ်ႈ လူဝ်ႇလႆႈၵိၼ်ၸွမ်းတၢင်းလၢတ်ႈ၊ ႁဝ်းႁဵတ်း လူဝ်ႇလႆႈၵိၼ်ၸွမ်းတၢင်းႁဝ်းႁဵတ်း။ ႁဝ်းႁဵတ်းၵၢၼ်ၼႆႉၼႆႉ ဢမ်ႇၸႂ်ႈဝႃႈတေလႆႈၸႂ်ႉႁႅင်းမဵဝ်းလဵဝ်ၵူၺ်းၶႃႈ။ ၵၢၼ်ဝႃႈႁဵတ်းၵၢၼ်ၼႆႉ ၶၢဝ်းယၢမ်းၼႆႉ လၢႆလၢႆၵေႃႉတေၼွၼ်း ၵိၼ်ဢိမ်ႇၼွၼ်းဢုၼ်ႇၼႃႇ ၼွၼ်းထွမ်ႇၸီးၸိမ်ႇ ၼွၼ်းၸွမ်းလုၵ်ႈၸွမ်းမေးၵေႃႈပဵၼ်လႆႈ။ ဢၼ်ၼၼ်ႉပဵၼ်ၼႃႈၵၢၼ်ၶွင်ၶဝ် ႁဵတ်းမႃးၵၢင်ဝၼ်း ၶဝ်ႁဵတ်းမႃးတင်းဝၼ်းႁိုဝ်ၼႃႇယဝ်ႉ။ ၼၼ်ႉၼႃႇပဵၼ်ၼႃႈၵၢၼ်တႃႇၶဝ်ၶိုၼ်ႈယႂ်ႇ။ ၵူၺ်းၵႃႈ ၶၢဝ်းယၢမ်းလၢႆလၢႆၵေႃႉမႃးလိုဝ်ႈႁိုဝ်ၼၼ်ႉ ၶႃႈၵေႃႈမိူၼ်တင်းဝႃႈၶႃႈႁဵတ်းၵၢၼ်ဢႃႈ။ မိူဝ်ႈၵၢင်ဝၼ်းၶႃႈၵေႃႈႁဵတ်းၵၢၼ် ၶၢဝ်းယၢမ်းၼႆႉၶႃႈၵေႃႈႁဵတ်းၵၢၼ်ၶွင်ၶႃႈၼႃႇ။ ၵၢၼ်ၸိူင်ႉလႂ် ၵၢၼ်တိုၵ်းသူၼ်းၼူဝ်းသေႃးပၼ်ၸိူဝ်ႉၶိူဝ်းႁဝ်းၶႃႈ။ ပဵၼ်ၽွၼ်းလီတႃႇၽႂ်လႃႇၼႆ ပေႃးၸိူဝ်ႉၶိူဝ်းတႆးဢဝ်ၵႂႃႇၸႂ်ႉ ပဵၼ်ၽွၼ်းလီတႃႇၸိူဝ်ႉၶိူဝ်းတႆး။ ပေႃးဝႃႈၸိူဝ်ႉၶိူဝ်းတႆးဢမ်ႇဢဝ်ၵႂႃႇၸႂ်ႉၼႆၵေႃႈ ၽႂ်မႃးဢဝ်ၵႂႃႇၸႂ်ႉ ပဵၼ်ၽွၼ်းလီမၼ်းၼႃႇၼႃႇ။ ၵူၺ်းၵႃႈ တွၼ်ႈတႃႇၶႃႈၼႆႉ ထၢမ်ဝႃႈၶႃႈသုမ်းသင်ၼႆ ၼႅတ်ႉၶႃႈဢမ်ႇလႆႈသဵင်ႈၵၢင်ၶႃႈ။ ယွၼ်ႉမိူဝ်ႈမီးဝၢႆႇၾၢႆႇၶႃႈၼႃႇ။ ဢၼ်ႁဝ်းၶႃႈလူဝ်ႇႁဵတ်းၼႆႉ လူဝ်ႇမီးတၢင်းၶတ်းၸႂ်ႁဵတ်း တၢင်းၶတ်းၸႂ်လၢတ်ႈ တၢင်းၶတ်းၸႂ်ဝူၼ်ႉ။ တႃႁဝ်းၼႆႉလူဝ်ႇတူၺ်း ႁူႁဝ်းၼႆႉလူဝ်ႇထွမ်ႇ သူပ်းႁဝ်းၼႆႉလူဝ်ႇလၢတ်ႈ ဢူၵ်းဢေႃႁဝ်းၼႆႉလူဝ်ႇဝူၼ်ႉၼႃႇ။ ႁဝ်းလူဝ်ႇမီးၼႆၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းယုမ်ႇယမ်ဝႃႈ ၵူႈၵေႃႉၵေႃႉ မႃးထွမ်ႇၸၢႆးၸွမ် ႁႂ်ႈၵွတ်ႇၽၢၼ်ၵၼ်ၼႆႉ ဢမ်ႇမီးၼႃႇ။ မၢင်ၵေႃႉပၢႆမႃး သဵင်ၸၢႆးၸွမ် ၵႂႃႇတၢင်ႇလူင်းၼႂ်း ယူႇထုပ်ႉ ယူႇထၢပ်ႉၶဝ် မၢင်ၵေႃႉလႄႈ ပေႃးလႆႈႁိူၼ်းပဵၼ်လင်ၶႃႈ။ ၽႂ်ၸၢႆႇပၼ်ၶဝ်လႃႇၼႆ မိူဝ်ႈလဵဝ်ၼႆႉ ၵူၼ်းႁဵတ်းၵၢၼ်ၼိူဝ်ဢွၼ်ႇလၢႆးၼႆႉ ႁိူဝ်ႇဢမ်ႇဢွၵ်ႇ ႁိူဝ်ႇဢမ်ႇယွႆႉ ၶႆႈဢမ်ႇလႆ တႅင်ႇၼႃႈတႃတႃၼႆၵေႃႈ လႆႈငိုၼ်းမိုၼ်ႇငိုၼ်းလၢၼ်ႉငိုၼ်းသႅၼ်ၶႃႈ။ ဢၼ်ပိူၼ်ႈမေႃၸႂ်ႉတိုဝ်း သူဝ်ႇသျႄႇမီႇတီႇယႃႇ ပဵၼ်ၽွၼ်းလီ။ ဢၼ်ၼႆႉၵေႃႈ ၶႂ်ႈႁႂ်ႈတႆးၵေႃႉၶဝ် ၸိူဝ်းဢၼ်ဝႃႈ ၸၢႆးၸွမ်မႃးလၢတ်ႈတၢင်းၶႃႈၼႃႈ ၸၢႆးၸွမ်လႆႈသင်ဢႃႈ ၶဝ်တေႁူႉၶႃႈလႃႇ။ ၼႂ်းမိူဝ်ႈၶဝ်ပႆႇလႆႈထူပ်းၵၼ်ၼႂ်းပွၵ်ႈ ၶဝ်ယင်းပႆႇလႆႈၵိၼ်ႁူမ်ႈမူၵၼ်ၼႂ်းတႃ ၼႃႈတႃၶဝ်ယင်းပႆႇႁၼ်ဢၼ်ၼၼ်ႉတႄႉမၼ်း တေႁူႉၶႃႈလႃႇဝႃႈ ၸၢႆးၸွမ်လႆႈသင် ၸိူဝ်ႉၶိူဝ်းၶဝ်လႆႈသင်ၼႃႇ။ ပေႃးမႃးထၢမ်ၶႃႈဝႃႈလႆႈသင်ၼႆ ၶႃႈဢမ်ႇၸၢင်ႈတွပ်ႇၶႃႈလူးၼႃႇ။ တေႃႇႁႂ်ႈၶႃႈတွပ်ႇဝႃႈၵေႃႈ ပီႈၼွင်ႉၶဝ် ဢၼ်ၸိူဝ်းမၼ်းတိုၼ်းယူႇ မၼ်းၵေႃႈတိုၼ်းယူႇယဝ်ႉၼႃႇ။ ဢမ်ႇယွမ်းၶဝ်ႈဝၢႆႇၼႃႈၶဝ်ႈႁႃၵၼ်ၼႆလႄႈ ဢုပ်ႇၵုမ်မိုတ်ႈၵိုဝ်းၸမ်ၸႂ် ႁူမ်ႈမိုဝ်းႁဵတ်းသၢင်ႈဢႃႈ။ တႄႇဝႃႈ ၵူၼ်းမိူင်းတႆးႁဝ်းၶႃႈ လႆႈတုၵ်ႉလႆႈၶၢမ်ႇတၢမ်မၼ်းၼႃႇ။ ပၢၼ်ပေႃႈပၢၼ်မႄႈၶဝ်ၵေႃႈ ၺႃးမႃး၊ ပၢၼ်ပူႇပၢၼ်ၼၢႆးၶဝ်ၵေႃႈ ၺႃးမႃး၊ ပၢၼ်ႁဝ်းၼႆႉၵေႃႈ ၶိုၼ်းသိုပ်ႇၺႃးထႅင်ႈ၊ ပၢၼ်လုၵ်ႈႁဝ်းၶဝ်ၵေႃႈ ႁဝ်းတိုၼ်းပၼ်ၶဝ်သိုပ်ႇၺႃးမိူၼ်ႁဝ်းထႅင်ႈ။ ဢၼ်ၼၼ်ႉ တေဢမ်ႇလႆႈလၢတ်ႈဝႃႈ ပဵၼ်ယွၼ်ႉပိူဝ်ႈၶဝ်ၸဝ်ႈၶႃႈၼႆ။ ပေႃးဝႃႈ ၶဝ်ၽွမ်ႉၵၼ် မိူၼ်ၸိူင်ႉၶႃႈဝႃႈ တႃႇၸိူဝ်ႉၶိူဝ်းတႆး တေၵႅၼ်ႇၶႅင်ၼႆ ပိူၼ်ႈႁဵတ်းမႃး 50 ပီ တႆးႁဵတ်းဢဝ် 3 ဝၼ်း ၶိုတ်းပိူၼ်ႈလႆႈဢႃႈ။ တႆးၵႅမ်ႇဢမ်ႇၸႂ်ႈၼႃႇ။ ပေႃးဝႃႈ မၼ်းမႃးၶမ်တီႈလႂ်လႃႇ၊ မၼ်းမႃးၶမ်တီႈတပ်ႉသိုၵ်းတႆးႁဝ်းၶႃႈၼႃႇ။ ပီႈၼွင်ႉၶဝ်လၢတ်ႈဝႃႈ မၼ်းဢမ်ႇပဵၼ်လႆႈယဝ်ႉ ႁႂ်ႈတပ်ႉသိုၵ်းတႆးပဵၼ်ၸုမ်းလဵဝ် တိုၵ်းသူၼ်းႁႂ်ႈမႃးပဵၼ်ၸုမ်း RCSS ၵူၺ်းလႃႈၼႆ။ သင်မၼ်းပဵၼ်လႆႈတႄႉလီၶႃႈ၊ ၼႆၶႃႈၵေႃႈ ယၢမ်ႈတိုၵ်းသူၼ်းမႃးၶႃႈ။ ၵူၺ်းၵႃႈ ၸိူင်ႉႁိုဝ်လႃႇၼႆ မဵဝ်းႁဝ်းယူႇၼႂ်းၼႃႈတီႈထႅင်ႈၸုမ်းၼိုင်ႈသေ တေၵႂႃႇပၼ်ႁႅင်းထႅင်ႈၸုမ်းၼိုင်ႈၼၼ်ႉ ပေႃးဝႃႈမၼ်းဢဝ်ပေႃႈမႄႈပီႈၼွင်ႉ ဢွၵ်ႇလွတ်ႈမႃးလႆႈၼႆ မၼ်းတေၺႃးတဵၵ်းတဵင်ၶႃႈ။ တေႃႈၼင်ႇမၢၼ်ႈမႃးယူႇၼႂ်းမိူင်းႁဝ်းဢႃႈ တင်းၵႂၢမ်းႁဝ်း ႁဝ်းဢမ်ႇႁူႉမၼ်း၊ ၵႂၢမ်းမၼ်း ႁဝ်းဢမ်ႇႁူႉဢီႈၶေႃႈ။ မၼ်းမႃးယိုတ်းဢဝ်ဝဵင်းႁဝ်း ဢမ်ႇႁူႉလၢႆဝဵင်း ၼႂ်းမိူင်းတႆး 55 ၸဵတ်းဝဵင်း မၢၼ်ႈယိုတ်းၵႂႃႇမူတ်း။ ထၢမ်ဝႃႈ ၵူၼ်းဢၼ်ယူႇၸိူဝ်းၼၼ်ႉ ၶဝ်ပၼ်ႁႅင်းမၢၼ်ႈ ၶဝ်ပဵၼ်ၸႂ်မၢၼ်ႈၼႃႇ၊ ၶဝ်ဢမ်ႇပၼ် ၶဝ်ဢမ်ႇပဵၼ်ၶႃႈ။ ၵူၺ်းၵႃႈ ႁဵတ်းႁိုဝ် ၶဝ်ဢမ်ႇမႃးယူႇၼႂ်းတပ်ႉသိုၵ်းတႆး မၼ်းလႆႈတေႃႇသူႈလၢၼ်ႇဝႃႈၼၼ် မၼ်းပဵၼ်လႆႈၶႃႈလူး၊ မၼ်းပဵၼ်လႆႈ။ ဢၼ်ဝႃႈ ယူႇၼႂ်းၼႃႈတီႈၶူဝ်းၶဵဝ် မႃးယူႇၼႂ်းၼႃႈတီႈ မႃးသွၼ်ၵၢၼ်ၼႂ်းၶူဝ်းလၢႆး ပဵၼ်ၸိူင်ႉၼႆ မၼ်းၵေႃႈဢမ်ႇပဵၼ်လႆႈၶႃႈၼႃႇ။ ယွၼ်ႉပိူဝ်ႈ ၵေႃႉၵေႃႈ မၼ်းမီးၵွင်ႈၶႃႈလူး၊ မၼ်းပွႆႇမႃးၶႃႈလႄႈ။ ပေႃးမိူဝ်းၵႂႃႇၵေႃႈ ပေႃႈမႄႈမၼ်းဢမ်ႇလွတ်ႈၼႃႇ၊ ပေႃးၵႂႃႇၼႆၵေႃႈ ၵႂႃႇတင်းမူတ်းဢႃႈ။ တွင်ႈလႆႈယဝ်ႉ ပႆႇယဝ်ႉလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၵူၼ်းလူင်မၼ်းၽွမ်ႉၵၼ်တႄႉ သူၵေႃႈဢမ်ႇလူမ်မႃး တၢင်းၼႆႉၵေႃႈဢမ်ႇလူမ်မိူဝ်းၼႃႇ။ ထၢင်ႇႁၢင်ႈႁဵတ်းထၢင်ႇသၢင်ႈ ၵူၼ်းလူင်ၽွမ်ႉၵၼ် သိုၵ်းႁဝ်းႁူမ်ႇလူမ်ႈလႅၼ်လိၼ်ႁဝ်း ၽႅၼ်ႇလိၼ်ႁဝ်းၼႆ တိုၼ်းပဵၼ်မႃးလႆႈၶႃႈ။ ပေႃးၸိူင်ႉၼၼ် မၼ်းၸင်ႇႁႂ်ႈၶဝ်တိုၵ်းသူၼ်း ႁႂ်ႈတႆးမႃးပဵၼ် ႁႂ်ႈမႃးႁူမ်ႈ RCSS ပဵၼ်သဵင်ႈသဵင်ႈၼႆ ပေႃးမၼ်းလႆႈၶႃႈၵေႃႈ ၶႂ်ႈဝႃႈၼႃႇ။ တူဝ်ပေႃးလွင်ႈပဵၼ်တႄႉ မၼ်းပဵၼ်လႆႈ ပဵၼ်လႆႈၶႃႈ။ ႁဝ်းယူႇၼႂ်းၼႃႈတီႈၵဝ်ႈၵၢင်ႉ ၵဝ်ႈၵၢင်ႉႁဵတ်းၼၼ် ၸိုဝ်ႈၸႂ်ႈ ႁဝ်းဢမ်ႇယွမ်းႁပ်ႉလႆႈၼႆ ႁဝ်းတေပၢႆႈပႅတ်ႈမၼ်းၼႃႇ။ ပေႃးပၢႆႈၶဝ်သုမ်းဢဝ်လူး မၼ်းယိုတ်းပႅတ်ႈမူတ်းယဝ်ႉၼႃႇ။ မၼ်းမိူၼ်ၼၼ်ၼေႃႈ မၼ်းၸင်ႇဝႃႈ မၼ်းမီးတူဝ်ဢႃႇမၶႃႇ မၼ်းမီးတူဝ်ၵမ်ႉမၼ်းၼႃႇ မၼ်းမီးတူဝ်ၵမ်ႉတူဝ်ၶၢမ်ႇမၼ်း ၸိူင်ႉၼၼ်ပႅတ်ႈ ဢဝ်မၼ်းၸင်ႇမႃး။ တူၺ်းၶႃႈလႄႈ မၢၼ်ႈၶဝ်ၼႆႉ ၶဝ်တိုၵ်းသူၼ်းၵၼ် လုၵ်ႉၶိုၼ်ႈမႃးယိပ်းၵွင်ႈၵၢင်ႇ ပေႃးတေဝၢၼ်ႈတေမိူင်းမၼ်းမူတ်းၼႆ ထၢမ်ဝႃႈ ၸွင်ႇၶဝ်ၸင်းမိၼ်းဢွင်ႇလႅင်ႁႃႉ၊ ၸင်းၶဝ်ၼိူဝ်ႉၶဝ်လိူတ်ႈၶဝ်ဢႃႈ ၼႃႇ။ ထၢမ်ဝႃႈ ႁဵတ်းသင်လႄႈ ဢမ်ႇၵႂႃႇႁူမ်ႈပႅတ်ႈ PDF ပႅတ်ႈတင်းမိူင်းလႃႇၼႆ မၼ်းၵႂႃႇလႆႈၵေႃႈၶႃႈလူး၊ ၶဝ်ၵေႃႈ မၼ်းယူႇၽၢႆႇတႂ်ႈဢႃႇၼႃႇသိုၵ်းမၢၼ်ႈၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မၼ်းတႃႇတေလီၵၼ်ၼႆ ၵၢၼ်မိူင်းၼႆႉ မၼ်းယူႇတီႈၵူၼ်းဢွၼ်ႁူဝ်မၼ်း ယူႇတီႈၵူၼ်းလူင်မၼ်းၵူၺ်းၼႃႇ။ ႁဝ်းတေၵႂႃႇၼႄဝႃႈ ၵူၼ်းမိူင်းႁဝ်းၵႂႃႇပၼ်ႁႅင်းၸုမ်းၼၼ်ႉၵူၼ်းၼၼ်ႉဝႃႈ ဢမ်ႇပၼ်ႁႅင်း ႁဝ်းယူႇၼႂ်းၼႃႈတီႈမၼ်း ပိူဝ်ႈၵႂႃႇပၼ်ႁႅင်းထႅင်ႈၵေႃႉ ၵေႃႉၵေႃႈ မိူဝ်ႈယူႇၼႂ်းၼႃႈတီႈၵေႃႈ မိူဝ်ႈပၼ်ႁႅင်းတၢင်းၼၼ်ႉၵေႃႈ မၼ်းၵေႃႈယႃႇပေယူႇဢႃႈ မၼ်းတေဝႃႈၼႆ ႁဝ်းထႅင်ႈၼေႃႈ မၼ်းၸႂ်ႈၶႃႈၼႆႉ။ ဝၼ်းထႆးၶဝ်ဝႃႈ ၸမ်ၸႂ်ဢႃႈ မၼ်းၸမ်ပဵၼ်ဢႃႈ မၼ်းၸၢင်ႈႁိုဝ်ၼႃႇ ဝၢင်းမဵဝ်းၼႆႉ မၼ်းၵေႃႈလႆႈႁူႉဢၼ်လႂ်ၽိတ်းဢၼ်လႂ်ထုၵ်ႇဢႃႈ မၼ်းၸၢင်ႈမႃးၼႃႇ။ မိူၼ်ၸိူင်ႉႁဝ်းၸိူဝ်းၼႆႉ ႁူႉမူတ်းဢႃႈ ဝႃႈလူဝ်ႇပၼ်ႁႅင်း RCSS ပေႃး RCSS မီးႁႅင်း ႁဝ်းတေၵတ်းယဵၼ်ဢဝ် ၵူၼ်းမိူင်းတေၶိုၼ်ႈယႂ်ႇၼႃႇ ႁူႉ။ ထၢမ်ဝႃႈ ႁဝ်းမီးလုၵ်ႈၸၢႆးသၢမ်ၵေႃႉ တေပွႆႇၵႂႃႇယူႇၼႂ်း RCSS တင်းသၢမ်ၵေႃႉၶႃႈ မၼ်းပဵၼ်လႆႈ မၼ်းပဵၼ်လႆႈ ယွၼ်ႉပိူဝ်ႈသင် ပေႃးၵေႃႉၵႂႃႇၼႆ တေလႆႈမီးၵူၼ်းယူႇတင်းလၢႆ ပႂ်ႉထုၵ်ႇပႂ်ႉထႅမ်မၼ်း မၼ်းတေလႆႈၼႃႇ။ ၵူႈလိူၼ်မိူင်းၵူၼ်း တႃႇယူႇလၢႆပီ ၸွႆႈလၢႆပီ ယူႇလၢႆလိူၼ် ၸွႆႈလၢႆလိူၼ်ၼေႃႈ ၼႃႇ။ ပေႃးတေပႃးၵၼ်ၵႂႃႇယူႇၼႂ်းသိုၵ်းဝႆႉလႆႈမူတ်းၼႆၵေႃႈ တေႁႂ်ႈပူၵ်းပွင်ဢဝ်ၶႃႈလႃႈ ၸိူဝ်ႉၶိူဝ်းႁဝ်း ၼႃႇ။ ႁဝ်းယႃႇဝႃႈပူၵ်းပွင်ၽႅၼ်ႇလိၼ်ဝၢၼ်ႈမိူင်းႁဝ်း ပူၵ်းပွင်ဢဝ်လုၵ်ႈလၢင်းၼၢင်းမေးႁဝ်း ၼႂ်းႁိူၼ်းႁဝ်းၵေႃႈ ယင်းဢမ်ႇၸၢင်ႈပူၵ်းပွင်ဢဝ် ပေႃးၵႂႃႇပႂ်ႉႁဵတ်းသိုၵ်းဝႆႉလႆႈမူတ်း မီးၵူၼ်းယူႇတၢင်းလင် ပႂ်ႉပၼ်ႁႅင်းပႂ်ႉၸွႆႈ ၼႃႇ။ ၸင်ႇလႆႈဝႃႈ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈ မၼ်းတိုၼ်းလႆႈပိုင်ႈဢိင်ၵၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄ တိုၵ်းသူၼ်းပၼ်ၵၼ်ၼႆႉ ဢၼ်ႁၼ်လီၵေႃႈတေမီး ဢမ်ႇႁၼ်လီၵေႃႈတေပႃးၼႆႉ တေပဵၼ်သၽႃႇဝၵၢၼ်မိူင်း ဢၼ်ဝႃႈၼၼ်ႉ မၼ်းတိုၼ်းမီးသွင်ၽၢႆႇတႄႉၶႃႈၼႃႇ။ ၵူၼ်းၼႆႉ မၼ်းႁၢႆႉတၢၼ်ႇႁိုဝ် မၼ်းမိူၵ်ႈတၢၼ်ႇႁိုဝ်ၵေႃႈ မၼ်းတိုၼ်းၵူၼ်းမီးပၼ်ႁႅင်း မၼ်းတိုၼ်းမီးၵူၼ်းမိူၵ်ႈပၼ်ႁႅင်း ၵူၼ်းႁၢႆႉပၼ်ႁႅင်း ၶိုၼ်းၼႆၵေႃႈၼႃႇ။ ပေႃးမႃးထၢမ်တႆးႁဝ်းၼႆႉ မီးၵေႃႉလႂ်ဝႃႈ ဢမ်ႇၸင်းမၢၼ်ႈ ထၢမ်လႆႈၶႃႈလူး။ မီးၵေႃႉလႂ်ၶႂ်ႈယူႇၸွမ်းမၢၼ်ႈ မီးၵေႃႉလႂ်ၶႂ်ႈမၢၼ်ႈဢုပ်ႉပိူင်ႇမိူင်းတႆးၵႂႃႇ။ ပေႃးမႃးထၢမ်တႆးၼႆႉ မီးသေၵေႃႉ ဢၼ်ႁႂ်ႈတႆး ဢၼ်ႁႂ်ႈမၢၼ်ႈဢုပ်ႉပိူင်ႇၵႂႃႇ။ ၵူၺ်းၵႃႈ ၸွင်ႇႁဝ်းပၢႆႈပႅတ်ႈမၼ်းလႆႈသဵင်ႈသဵင်ႈ၊ ၸွင်ႇႁဝ်းလုၵ်ႉၶိုၼ်ႈတေႃႇသူႈမၼ်းလႆႈၵူႈႁိူၼ်းၵူႈၵေႃႉ ဢမ်ႇပဵၼ်လႆႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ၸင်ႇဝႃႈ မၢၼ်ႈမိူၵ်ႈတၢၼ်ႇႁိုဝ်ၵေႃႈ ၵူၼ်းဢၼ်မိူၵ်ႈမိူၵ်ႈ ၵူၼ်းဢၼ်ပၼ်ႁႅင်းမၢၼ်ႈၵေႃႈ တိုၵ်ႉမီးတင်းၼမ်။ တႆးႁဝ်းၶႃႈ မၢင်မူႇမၢင်ၸုမ်း မၼ်းမိူၵ်ႈတၢၼ်ႇႁိုဝ်ၵေႃႈ ၵူၼ်းဢၼ်မိူၵ်ႈဢၼ်မိူၼ်မၼ်း ဢၼ်ဝူၼ်ႉဢၼ်ပႆႇပွင်ႇၵေႃႈ တိုၵ်ႉပၼ်ႁႅင်းၵေႃႈ တိုၵ်ႉမီးယူႇတင်းၼမ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ တေလႅၵ်ႈလၢႆႈလႆႈတီႈလႂ်လႃႇၼႆ ဢၼ်ၼၼ်ႉတႄႉ မၼ်းယူႇတီႈ ၵူၼ်းဢွၼ်ႁူဝ်သုင်သုတ်းႁဝ်း ၽူႈၼမ်းသုင်သုတ်းႁဝ်း ၸွမ်သိုၵ်းလူင်ႁဝ်းၶဝ် ၽွမ်ႉၵၼ်ၼၼ်ႉၵူၺ်း တေၸၢင်ႈလႅၵ်ႈလၢႆႈလႆႈၼႃႇ။ ပေႃးဝႃႈ ၵေႃႉၼိုင်ႈ ယင်းတိုၵ်ႉၵမ်ၸိၵ်းၵေႃႈလွႆးဝႆႉ ႁဵတ်းၼႆတိၵ်းတိၵ်း၊ ၽၢႆႇၼႆႉၵေႃႈ ၵမ်ၸိၵ်းၵေႃႈလွႆးဝႆႉ ၼႆၼႃႇ တႃႇတေၽွမ်ႉၵၼ်ၼၼ်ႉ ပဵၼ်မႃးလႆႈၼႃႇ။ ၸႂ်ႉၵူၼ်းတၢင်းတႂ်ႈဢုပ်ႇၵၼ် ၵူၼ်းတၢင်းၼိူဝ်ဢမ်ႇႁဵတ်းၸွမ်း ၵႃႈၶႂ်ႈဢုပ်ႇဢႃႈ ၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈတိုၵ်းသူၼ်း ပုၵ်းတိုၼ်ႇပၼ် ပေႃႈမႄႈပီႈၼွင်ႉၵူၼ်းၼႂ်းမိူင်းတႆးႁဝ်းၶႃႈ။ ဢၼ်ၶႃႈလၢတ်ႈမႃးၸိူင်ႉၼၼ် ၶႃႈယူႇမိူဝ်ႈဝႃႈ မၼ်းထုၵ်ႇႁူဝ်ၸႂ်ၵူၼ်းၵူႈၵေႃႉ ဢမ်ႇထုၵ်ႇႁူၵူၼ်းၵူႈၵေႃႉ ဢမ်ႇထုၵ်ႇတႃၵူၼ်းၵူႈၵေႃႉ ဢမ်ႇမႅၼ်ႈၸႂ်ၵူၼ်းၵူႈၵေႃႉၶႃႈ ၼႃႈ။ ၵူၺ်းၵႃႈ ၶႃႈမီးတၢင်းယုမ်ႇယမ်ယူႇလဵၵ်ႉလဵၵ်ႉဝႃႈ ဝၼ်းၼိုင်ႈ ၵူၼ်းဢၼ်ပွင်ႇၸႂ်မိူၼ်ႁဝ်း တေမီးၼမ်မႃးယူႇ၊ ၵူၼ်းဢၼ်ၶဝ်ႈၸႂ်ၼိူဝ်ႁဝ်း တေမီးၼမ်မႃးယူႇ။ ယွၼ်ႉပိူဝ်ႈတၢင်းဝူၼ်ႉတၢင်းမုင်ႈမွင်းၸိူဝ်းၼၼ်ႉသေလႄႈ ပဵၼ်ႁႅင်းၸႂ်မႃး ၸင်ႇလႆႈတိုၵ်းသူၼ်းပုၵ်းတိုၼ်ႇၵၼ်မႃး တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ပေႃးဝႃႈၸူဝ်ႈၵႃႈ ယင်းတိုၵ်ႉမီးၵူၼ်းပၼ်ႁႅင်းယူႇ ယင်းတိုၵ်ႉမီးၵူၼ်းၶႂ်ႈထွမ်ႇ သူင်ထွမ်ႇ ၵျိူၵ်ႈထွမ်ႇယူႇၼႆ ၶႃႈပႆႇမီးဝၼ်း တီႈတေမူတ်းႁႅင်းၸႂ်လႆႈ၊ ၶႃႈပႆႇမီးဝၼ်းတေၵိုတ်းလိုဝ်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁႅင်းၸႂ်တေသိုပ်ႇပႆတၢင်းၼႃႈၼၼ်ႉ လွင်ႈယႂ်ႇ။ ယွၼ်ႉပိူဝ်ႈပီႈၼွင်ႉၶဝ်ၵေႃႈႁူႉဝႃႈ ႁႅင်းၸႂ်မၼ်းလွင်ႈယႂ်ႇလႄႈ ၸင်ႇလႆႈယွမ်းပဵၼ်ႁႅင်းၸႂ်ၵၼ်မႃး ထိုင်မႃးဝၼ်းမိူဝ်ႈၼႆႉ။ ၶႃႈၵေႃႈပဵၼ်ဢၼ်ယိၼ်းၸူမ်း ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈ တီႈပၼ်ႁႅင်းၵၼ်မႃးလၢႆပီၵေႃႈလီ တိုၵ်ႉဢၼ်တေသိုပ်ႇပၼ်ႁႅင်းၵၼ်ၵႂႃႇၵေႃႈ ပဵၼ်ဢၼ်ယိၼ်းၸူမ်း တွၼ်ႈတႃႇၶႃႈႁဝ်းတႄႉတႄႉ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၵူႈၽၢႆႇ ဢမ်ႇဝႃႈတၢင်းၾဵတ်ႉပုၵ်ႉ ယူႇထုပ်ႉ တိၵ်ႉတွၵ်ႉ ဢၼ်ၼၼ်ႉၵေႃႈ ယိၼ်းၸူမ်း ၶွပ်ႈၸႂ်ယႂ်ႇၼမ်ၵူႈၵေႃႉၶႃႈ။ မႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။